မႂ်ႇသုင်ၶႃႈ။ မိူဝ်ႈဝၼ်းထီႉ 17 တေႃႇထိုင်ဝၼ်းထီႉ 19 တီႇသႅမ်ႇပႃႇ 2010 ၼႆႉ ၸုမ်းၶၢဝ်ႇၽူၼ်းလႄႈမိူင်း ၼႂ်းမိူင်းထႆးပတ်းပိုၼ်ႉ ဢွၼ်ႁဵတ်းပၢင်ၵုမ်တီႈ ႁေႃပၢင်ၵုမ်လူင် ၸၼ်ႉၸွမ်ထမ်ႇမသၢတ်ႈ မိူင်းၵွၵ်ႇ။ ไม่ว่าเผด็จการหรือประชาธิปไตย ล้วนต้องเผชิญกับสภาวะ ที่ดีขึ้นได้ด้วยนะคะ หลังจากนี้ไปคงจะได้รับฟังมุมมองจากแต่ละท่านในการ พลเมืองไปขับเคลื่อนการเปลี่ยนแปลงดังกล่าว ประการหลังนี้นับเป็น ထႆး PBS ၶဝ် ၽိတ်ႈမွၵ်ႇဢဝ် ၸုမ်းၶၢဝ်ႇၵူႈတီႈ ပတ်းပိုၼ်ႉၼႂ်းမိူင်းထႆး တီႈဢၼ်လႆႈႁဵတ်းႁူမ်ႈသၢင်ႈၸွမ်းၶဝ်မႃး မိူၼ်ၼင်ႇ ၸုမ်းၶၢဝ်ႇၽူၼ်းလႄႈမိူင်း မိူင်းထႆးပွတ်းၸၢၼ်း၊ မိူင်းထႆးပွတ်းဢွၵ်ႇ ဢီႇသၢၼ်၊ မိူင်းထႆးပွတ်းၵၢင်၊ မိူင်းထႆးပွတ်းႁွင်ႇၵေႃႈတေမီး ၸုမ်းၶၢဝ်ႇလႄႈ ၸုမ်းၸွႆႈလိူဝ်ၵူၼ်းမိူင်းတႆး တီႈဢၼ်ပၢႆႈၽေးမႃးမိူင်းထႆး မိူၼ်ၼင်ႇ ၸုမ်းၶၢဝ်ႇ ပရၸႃးထမ်း၊ မူႇလၼိထိၵူၼ်းသုင်ဢႃႇယု၊ မူႇလၼိထိၵူၼ်းဢႃႇယုယႂ်ႇ၊ ၸုမ်းသွၼ်းလႄႈ ၸုမ်းသဵင်ၼုမ်ႇၶဝ်ၵေႃႈ လႆႈၶိုၼ်ႈႁွတ်ႈတီႈပၢင်ၵုမ်ဝၼ်းၼၼ်ႉ။ ทะเบียนให้เป็นบุคคลต่างด้าวหลบหนีเข้าเมืองค่ะ คนไทยเหล่านั้นจึงมีสถานะเป็นคนหลบหนีเข้า ก็รู้สึกดีครับ เพราะผมเคยมางานนี้เมื่อปีที่แล้ว แล้วรู้สึกว่ามัน ၵေႃႈလီၸႂ်ဢေႃႈ တီႈလႆႈမႃးပွၵ်ႈၼႆႉၵေႃႈ ၵေႃႈဝႃႈပီၵၢႆၵေႃႈ ၶႂ်ႈယၢမ်ႈမႃး။ ပီၵၢႆၼႆႉ ၼၵ်ႉၶၢဝ်ႇၽူၼ်းလႄႈမိူင်း မီးမွၵ်ႈ 100 ၵေႃႉၵူၺ်း။ ပီၼႆႉ မီးမွၵ်ႈ 300 ပၢႆၼႆၼႆႉ လႆႈႁၼ်ဝႃႈ ၸုမ်းၼၵ်ႉၶၢဝ်ႇၽူၼ်းလႄႈမိူင်းၼႆႉ ၼမ်ၶိုၼ်ႈမႃးတႄႉတႄႉၶႃႈ။ ၵေႃႈလီၸႂ်တီႈလႆႈမႃးႁူႉၸၵ်းၸုမ်းၶၢဝ်ႇၵူႈတီႈ ၵေႃႈယုမ်ႇယမ်ဝႃႈ ႁဝ်းၶႃႈတေလႆႈႁဵတ်းၵၢၼ်ႁူမ်ႈၵၼ်ၵႂႃႇ။ ယဝ်ႉၵေႃႈလီၸႂ်တီႈလႆႈမီးၸုမ်းတၢင်းၵၢၼ်ၼႆႉ မႃးပဵၼ်ဝႆႉၵေႃႈလီၸႂ်။ ၸုမ်းၼၵ်ႉၶၢဝ်ႇၽူၼ်းလႄႈမိူင်းၵေႃႈ ၵေႃႈၼပ်ႉဝႃႈ ดีใจที่เป็นนิมิตหมายที่ดี ที่สื่อภาคพลเมืองเนี่ยมันจะเติบโตขึ้นไปเรื่อยๆ อย่างเงี้ยนะครับ ၸဝ်ႈၼႃႈတီႈၽၢႆႇၶၢဝ်ႇထႆး PBS လႄႈ ၸုမ်းၶၢဝ်ႇတင်းသဵင်ႈ တီႈမႃးၶိုၼ်ႈႁွတ်ႈၶဝ် ဢွၼ်ၵၼ်ဝၢင်းၽႅၼ် တႃႇတေဢွၵ်ႇၶၢဝ်ႇၵမ်းသိုဝ်ႈ မိူၼ်ၼင်ႇ ထၢႆႇလႆႈပွႆႇသဵင်ဢွၵ်ႇၵမ်းသိုဝ်ႈ ထီႇဝီႇ ဢွၼ်ႇလၢႆး ရေႇတီႇယူဝ်ႇ လိၵ်ႈပိုၼ်ၶၢဝ်ႇ။ ก็คือไว้สลับไปสลับมาระหว่างในห้องอ่านข่าวด้วย แล้วก็ ၸုမ်းၶၢဝ်ႇၶဝ် ဢွၼ်ၵၼ်ၸွႆႈထႅမ်ၵၼ်သေ ဢဝ်ပုၼ်ႈၽွၼ်းၵူႈၽၢႆႇ တႃႇတေႁဵၼ်းႁူႉလွၵ်းလၢႆး ဢဝ်ဢွၵ်ႇၶၢဝ်ႇၵူႈလွင်ႈလွင်ႈ။ มีการเอาแผนที่มาฝึกมาสอนกันนะคะ เอา ၼုမ်ႇႁၢႆးၸၢႆးယိင်းၶဝ်ၵေႃႈ ဢွၼ်ၵၼ်ၸႂ်ႉၼမ်ႉၵတ်ႉတူဝ်ၵဝ်ႇ ထၢႆႇပၼ်တႃႇႁူင်းပွႆႇသဵင် ထၢႆႇႁၢင်ႈပၼ်တႃႇႁူင်းပွႆႇထီႇဝီႇ ထႆး PBS ၶဝ်။ ภัยพิบัติที่สำคัญคือคนไม่ทุกข์เนี่ยไม่ยอมช่วยเหลือคนเป็นทุกข์ ဝၢႆးသေၼၼ်ႉ ၸုမ်းၶၢဝ်ႇလႄႈ ၸုမ်းၸွႆႈလိူဝ်ၵူၼ်း တီႈယူႇမိူင်းထႆးပွတ်းႁွင်ႇၶဝ်ၵေႃႈ လႆႈဢွၼ်ၵၼ်ၵႂႃႇလဵပ်ႈႁဵၼ်းတီႈႁူင်းပွႆႇထီႇဝီႇ တီႈထႆး PBS။ คล้ายกัน ผู้กำกับเวที ก็จะคล้ายๆกัน อย่างแสงเสริงเนี่ยก็จะคล้ายๆกัน แต่ข้างบนเนี่ยมันจะประมาณ 5K 5,000 วัตต์ ทาง 891 นานาสเตชันของเรานะคะ ก็อยู่ที่สถานีทีวีไทย ၽူႈၸတ်းၵၢၼ်ၽၢႆႇဝီႇတီႇဢူဝ်ႇ သီႁႅင်းၼုမ်ႇ ၸၢႆးၸေႃႇမွၼ်း လၢတ်ႈဝႃႈ ၵမ်ႈတၢင်ႇၵေႃႈလႆႈ ၵႂႃႇယိၼ်းၸူမ်းၶွပ်ႈၸႂ်ထိုင် ထီႇဝီႇထႆးၼေႃႈ တီႈဢၼ်ပၼ်တိုဝ်ႉတၢင်းႁဝ်းၶႃႈ လႆႈမႃးလဵပ်ႈႁဵၼ်းၸိူင်ႉၼႆၼႆႉ။ ယဝ်ႉၵေႃႈ ၼိုင်ႈၽၢႆႇတၢင်း ႁဝ်းၶႃႈလႆႈမႃးၶိုၼ်ႈပၢင်ၵုမ်တီႈထီႇဝီႇထႆးၶႃႈၼေႃႈ။ လိူဝ်သေၼၼ်ႉၵေႃႈ ႁဝ်းၶႃႈလႆႈမႃးမီးတိုဝ်ႉတၢင်း ဢၼ်လဵပ်ႈႁဵၼ်းတီႈၶျွင်ႈဢၼ်တေဢွၵ်ႇဢႃႇၵၢတ်ႇတီႈထီႇဝီႇထႆးၼႆႉ ၵွပ်ႈပိူဝ်ႈၼၼ်လႄႈ ႁဝ်းၶႃႈလႆႈမႃးႁၼ်ဝႃႈ ပိူၼ်ႈႁဵတ်း လွင်ႈၵၢၼ်ၶၢဝ်ႇ ပိူၼ်ႈႁဵတ်းၸတ်းၵၢၼ် လွင်ႈထၢႆႇထွတ်ႈသူတ်း ပိူၼ်ႈႁဵတ်း ယဝ်ႉၵေႃႈ လွင်ႈၶေႃႈမုၼ်း ပိူၼ်ႈႁဵတ်းၵဵပ်းၼႆ ၸႃႉၵႂႃႇၸိူင်ႉၼႆၶႃႈၼေႃႈ။ ၵွပ်ႈပိူဝ်ႈၼၼ် ႁဝ်းၶႃႈၵေႃႈလႆႈလဵပ်ႈႁဵၼ်းၵႂႃႇတင်းၼမ်ၼႆၶႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈ ပေႃးႁဝ်းၶႃႈလႆႈမႃးလဵပ်ႈႁဵၼ်းၸိူင်ႉၼႆယဝ်ႉၼႆ ႁဝ်းၶႃႈၵေႃႈ ဝူၼ်ႉဝႃႈ မိူဝ်းၼႃႈၼႆႉ ႁဝ်းၶႃႈထုၵ်ႇလီႁဵတ်းၵၢၼ်ၸိူင်ႉႁိုဝ်ၼႆၶႃႈၼေႃႈ။ ၵွပ်ႈပိူဝ်ႈၼၼ် ႁဝ်းၶႃႈၵေႃႈလႆႈႁဵၼ်းႁူႉ ယဝ်ႉၵေႃႈ မိူဝ်ႈၵၢၼ်ႁဝ်း ၵၢၼ်ငၢၼ်းဢၼ်ႁဝ်းၶႃႈတေႁဵတ်းၵႂႃႇမိူဝ်းၼႃႈ ႁဝ်းၶႃႈၵေႃႈ ထုၵ်ႇလီႁူႉဝႃႈ ႁဝ်းၶႃႈတေႁဵတ်းၸိူင်ႉႁိုဝ်ၼႆၶႃႈ။ ၼႂ်းၼႆႉ ၶႃႈ။ อันนี้เขาเรียก อันนี้ห้องคอนโทรลของสตู 2 นะครับ ၸဝ်ႈၼႃႈတီႈၽၢႆႇထႆး PBS ၶဝ်ၵေႃႈ လႆႈသပ်းလႅင်းၼႄပၼ် ၵူႈလွင်ႈလွင်ႈသေဢမ်ႇၵႃး ဢွၼ်ပႃးၼႄ ၵူႈႁွင်ႈႁဵတ်းၵၢၼ်။ จะเรคคอร์ดลงเทป หรือว่าลงเซิร์ฟเวอร์ โทรทั้งหมด แล้วก็ดูแล เขาก็จะดูแล ควบคุมไอริสกล้องเงี้ย แต่ข้างล่างเนี่ยส่วนมากจะแบ่งเป็นเฟรมกรอบ แต่สมมติโปรดักชันเนี่ย ความมืดความสว่างและไอริสกล้อง